ၵၢပ်ႈပုမ်ႇႁူဝ်ၼႆႉၵေႃႈ တႄႇမႃးတီႈၸၢႆးၼုမ်ႇႁၢင်ႈလဝ်းဢွၼ်ႇၵေႃႉၼိုင်ႈ ဢၼ်လႆႈမႃးသွၼ်ဢဝ်တၢင်းမေႃပိင်ႇၺႃႇ ၵၢၼ်တေႃႇသူႈ တီႈၸဝ်ႈပူႇယႃႇသေႇပႃးၼိုင်ႈၼႆယဝ်ႉ။ ယွၼ်ႉပိူဝ်ႈဝႃႈ မၼ်းၸၢႆးၵေႃႈ လႆႈမႃးၽိုၵ်းသွၼ်ဢဝ်ၶဝ်ႈတၢင်းႁိုင်ယဝ်ႉလႄႈ လွင်ႈႁဵၼ်းသွၼ်မၼ်းၵေႃႈ သုတ်းယဝ်ႉတဵမ်ထူၼ်ႈၵႂႃႇယဝ်ႉၼႆယဝ်ႉ။ မၼ်းၸၢႆးၵေႃႈ ႁဵၼ်းဢဝ်ပိင်ႇၺႃႇတၢင်းမေႃသုတ်းယဝ်ႉသေ မၼ်းလႆႈမႃးဝႆႈလဝ်ႈၸဝ်ႈပူႇယႃႇသေႇ မၼ်းၵေႃႈတေယွၼ်းမိူဝ်းတၢင်းဝၢၼ်ႈတၢင်းမိူင်းၵႂႃႇၼႆယူႇ။ ၵမ်းၼၼ်ႉ ၸဝ်ႈပူႇယႃႇသေႇၵေႃႈ ၸင်ႇယိပ်းဢဝ်မေႃႈဢွၼ်ႇဢၼ်ၼိုင်ႈၶိုၼ်ႈမႃးသေ ၸင်ႇလၢတ်ႈဝႃႈ ၼႆႉပဵၼ်ၶူဝ်းၸၢႆးၼႆယဝ်ႉ။ ၸဝ်ႈပူႇယႃႇသေႇၼၼ်ႉ ၸင်ႇသင်ႇလၢတ်ႈၸွမ်းထႅင်ႈဝႃႈ ၵဵပ်းဢဝ်မေႃႈဢွၼ်ႇၼႆႉ ဝႆႉႁိမ်းၶၢင်ႈတူဝ်ၸၢႆးလီလီၼႃႇၼႆယူႇ။ လႄႈ ၸဝ်ႈယႃႇသေႇၵေႃႈ ၸင်ႇသင်ႇလၢတ်ႈထႅင်ႈဝႃႈ ယႃႇပေပိုတ်ႇဢွမ်ၼႆႉ ၸွမ်းတၢင်း ပေႃးထိုင်ဝၢၼ်ႈထိုင်မိူင်းယဝ်ႉ ၸင်ႇၵွႆႈပိုတ်ႇလႄႈၼႆယူႇ။ ၸၢႆးၼုမ်ႇၼၼ်ႉ ၸင်ႇထၢမ်ၶိုၼ်းဝႃႈ ၼႂ်းမေႃႈဢွမ်ၼႆႉ မီးဢီႈသင် မီးၶူဝ်းၶွင်လီဢီႈသင်လႄႈ ဢမ်ႇပၼ်ၶႃႈပိုတ်ႇၸွမ်းတၢင်းၼႆယူႇ။ ၸဝ်ႈယႃႇသေႇၼၼ်ႉ ၸင်ႇၶိုၼ်းတွပ်ႇဝႃႈ ယႃႇပေထၢင်ႇထိူမ်ယဝ်ႉ ႁဵတ်းၸွမ်းၶေႃႈသင်ႇ ဢၼ်ၵဝ်ၸဝ်ႈသင်ႇၼၼ်ႉၵူၺ်းလႄႈ ပၼ်ၶေႃႈမၼ်ႈၵႅၼ်ႇလႄႈဝႃႈ တေဢမ်ႇပိုတ်ႇၸွမ်းတၢင်းၼႆယဝ်ႉ။ ၸၢႆးၼုမ်ႇၵေႃႈ ၶိုၼ်းပၼ်ၶေႃႈမၼ်ႈၵႅၼ်ႇဝႃႈ ပေႃးပႆႇထိုင်ဝၢၼ်ႈထိုင်မိူင်း မၼ်းၵေႃႈတေဢမ်ႇပိုတ်ႇ လၢတ်ႈၶိုၼ်းၼင်ႇၼႆယူႇ။ မိူဝ်ႈမၼ်းၸၢႆးမွၵ်ႇလၢတ်ႈၸဝ်ႈပူႇယႃႇသေႇယဝ်ႉ တူဝ်ႈလီငၢမ်းယဝ်ႉၵေႃႈ မၼ်းၸၢႆးၵေႃႈ ဢွၵ်ႇၶၢဝ်းတၢင်း ပွၵ်ႈမိူဝ်းၶိုၼ်းဝၢၼ်ႈမိူင်းမၼ်းၼႆယူႇယဝ်ႉ။ ဢွၵ်ႇၶၢဝ်းတၢင်းမႃး ၸူဝ်ႈၵႅပ်ႉၵမ်းသေ မၼ်းၵေႃႈမႃးၼင်ႈလိုဝ်ႈတႂ်ႈႁူမ်ႈမႆႉတီႈၼိုင်ႈ ယွၼ်ႉပိူဝ်ႈမၼ်းႁိုဝ်ႉဢူၼ်ႈၼွၼ်းယဝ်ႉလႄႈ မၼ်းၸၢႆးၵေႃႈလႆႈမႃးၼွၼ်းလပ်းၵႂႃႇတီႈတႂ်ႈငဝ်ႈမႆႉၼၼ်ႉၼႆယူႇယဝ်ႉ။ ၼႂ်းယၢမ်းမိူဝ်ႈမၼ်းၸၢႆးၼွၼ်းလပ်းယူႇၼၼ်ႉ မၼ်းလႆႈၼွၼ်းၽၼ်ႁၼ်ဝႃႈ မီးသဵင်ယိင်းသၢဝ်ဢွၼ်ႇၵေႃႉၼိုင်ႈ မဝ်းမႃးတၢင်းလႂ်ၵေႃႈဢမ်ႇႁူႉ။ မိူဝ်ႈမၼ်းထွမ်ႇတူၺ်းလီလီ သဵင်ဢွၼ်ႇၼၼ်ႉၵေႃႈ မေႃးမႃးၼႂ်းမေႃႈဢွမ်ႇၼၼ်ႉၵူၺ်းၼႆယူႇ။ မၼ်းၸၢႆးၵေႃႈ ထွမ်ႇတူၺ်းႁႂ်ႈပေႃးၸႅင်ႈလႅင်းလီယဝ်ႉ ၸင်ႇၵူမ်ႈတူၺ်းလူင်းၵႂႃႇတီႈမေႃႈဢွမ်ႇၼၼ်ႉ။ မၼ်းၵေႃႈလႆႈႁူႉလီလီဝႃႈ သဵင်ယိင်းဢွၼ်ႇၼၼ်ႉ လုၵ်ႉမႃးတီႈမေႃႈဢွမ်ႇၼၼ်ႉၵူၺ်းၼႆယူႇ။ ၽိူဝ်ႇမၼ်းၸၢႆးလႆႈႁူႉၸႅင်ႈလႅင်းလီယဝ်ႉ မၼ်းၸၢႆးဢၢင်ႈပိုတ်ႇဢွၵ်ႇၽႃႈႁူမ်ႇၼၼ်ႉ ၵူၺ်းၵႃႈ မၼ်းၸၢႆးတိုၼ်ႇၶိုၼ်ႈမႃးၶိုၼ်းဢွၼ်တၢင်းလႄႈ ဢမ်ႇပဵၼ်ပိုတ်ႇၼႆယူႇ။ မၼ်းၸၢႆးၵေႃႈ တိုၼ်ႇၶိုၼ်ႈမႃးသေ ယိပ်းဢဝ်မေႃႈၼၼ်ႉ တင်းထၢင်ႇထိူမ် ၵေႃႈၼမ်ၶိုၼ်ႈမႃးထႅင်ႈ။ မၼ်းဝူၼ်ႉယူႇဝႃႈ မၼ်းမီးဢီႈသင်တႄႉတႄႉလႃႇၼႆယူႇ။ မၼ်းၸၢႆးၵေႃႈ ၵႂၢင်ယူႇၸွမ်းလွင်ႈၼွၼ်းၽၼ်ၼၼ်ႉသေ လွင်ႈထၢင်ႇထိူမ်ၼၼ်ႉၵေႃႈ ႁဵတ်းႁႂ်ႈမၼ်းၸၢႆး ၶႂ်ႈႁူႉၶႂ်ႈႁၼ်ၼမ်မႃးတႄႉတႄႉၼႆယူႇ။ မၼ်းၸၢႆးၵေႃႈ ၵႂၢင်ယူႇၸွမ်းမေႃႈဢွမ်ႇၼႆႉသေ မၼ်းၵေႃႈဝူၼ်ႉဝႃႈ ပဵၼ်သင်လႄႈ သြႃႇၸဝ်ႈယႃႇသေႇ ပႄႉမႃးႁၢမ်ႈၼၵ်းႁၢမ်ႈၼႃၼႆယူႇ။ ၸၢႆးၼုမ်ႇၼၼ်ႉၵေႃႈ တင်းၸႂ်ဢိုၵ်းၼိုၵ်းသေ သိုပ်ႇဢွၵ်ႇၶၢဝ်းတၢင်းၵႂႃႇထႅင်ႈယဝ်ႉ။ ဢွၵ်ႇၶၢဝ်းတၢင်းၵႂႃႇ ဢမ်ႇပေႃးႁိုင် ယွၼ်ႉပိူဝ်ႈ ဢမ်ႇယိူၼ်ႉလႆႈယဝ်ႉလႄႈ မၼ်းၸၢႆးၵေႃႈ ၸင်ႇလႆႈမႃးပိုတ်ႇၽႃႈႁူမ်ႇမေႃႈၼၼ်ႉၼႆယူႇ။ ၽိူဝ်ႇပိုတ်ႇၽႃႈႁူမ်ႇမေႃႈၼၼ်ႉၵေႃႈ မီးယိင်းသၢဝ်ဢွၼ်ႇၵေႃႉၼိုင်ႈ ဢွၵ်ႇမႃး ႁၢင်ႈၵေႃႈႁၢင်ႈလီ ယုမ်ႉၵေႃႈယုမ်ႉဝၢၼ်ၼႆယဝ်ႉ။ မၼ်းၸၢႆးၵေႃႈ ႁၵ်ႉမႅၼ်ႈၵမ်းလဵဝ်ၼႆယူႇ။ ယိင်းသၢဝ်ၼၼ်ႉၵေႃႈ တင်းယုမ်ႉႁၢင်ႈလီဢွၼ်ႇသေ ၸင်ႇလၢတ်ႈၼႄၸိုဝ်ႈမၼ်းၼၢင်းဝႃႈ မၼ်းၼၢင်းၸိုဝ်ႈမူဝ်သႅင်ၼႆယဝ်ႉ။ မၼ်းၼၢင်းၵေႃႈ ၸင်ႇလၢတ်ႈထႅင်ႈဝႃႈ မၼ်းမီးတၢင်းႁူမ်ၸူမ်းသိူဝ်းၸႂ်တႄႉ ယွၼ်ႉပိူဝ်ႈဝႃႈ မၼ်းယူႇမႃးၼႂ်းၼႆႉႁိုင်ယဝ်ႉ ယွၼ်ႉပိူဝ်ႈၸဝ်ႈပူႇယႃႇသေႇ သႂ်ႇမၼ်းမႃးႁိုင်ယဝ်ႉလႄႈ မၼ်းၵေႃႈၶႂ်ႈဢွၵ်ႇၼႃႇတႄႉၼႆယူႇ။ ဢၼ်ပဵၼ်ၸၢႆးၼုမ်ႇၼၼ်ႉၵေႃႈ ယွၼ်ႉႁၼ်ၼၢင်းသၢဝ်ၼၼ်ႉႁၢင်ႈလီ သဵင်ၵေႃႈဝၢၼ်လႄႈ ယုမ်ႉၵေႃႈမေႃယုမ်ႉသေ မၼ်းၸၢႆးၵေႃႈ ၸင်ႇယွၼ်းႁႂ်ႈမႃးပဵၼ်ၵေႃႉမၼ်းႁၵ်ႉၼႆယူႇ။ ယိင်းသၢဝ်ဢွၼ်ႇၼၼ်ႉၵေႃႈ ယွၼ်ႉပိူဝ်ႈဢမ်ႇယၢမ်ႈထူပ်းၽူႈၸၢႆးၵေႃႉလႂ်မႃးလႄႈ မၼ်းၼၢင်းၵေႃႈ ၸင်ႇလႆႈယွမ်းႁပ်ႉပဵၼ်ၵေႃႉႁၵ်ႉၵၼ်တင်း ၸၢႆးၼုမ်ႇဢွၼ်ႇၼၼ်ႉသေ ယူႇၸွမ်းၵၼ်မႃးတင်းႁိုင် လွင်ႈတၢင်းႁၵ်ႉၶဝ်ၵေႃႈ မီးတေႃႇၵၼ်မႃးၼႆယူႇ။ ၵမ်းၼၼ်ႉ ၶဝ်ၵေႃႈဢွၵ်ႇၶၢဝ်းတၢင်းၸွမ်းၵၼ်သေ ၸႂ်ႉၸၢတ်ႈပၼ် မိူၼ်ပဵၼ်ၽူဝ်မေးၵၼ်ၼႆယူႇယဝ်ႉ။ ၵူၺ်းၵႃႈ ၸၢႆးၼုမ်ႇဢွၼ်ႇၼၼ်ႉ တိုၵ်ႉၵႂၢင်ၸွမ်းလွင်ႈႁၢမ်ႈသီးၸဝ်ႈပူႇယႃႇသေႇၼၼ်ႉယူႇ။ ဝူၼ်ႉၸိူင်ႉႁိုဝ်ၵေႃႈဢမ်ႇဢွၵ်ႇလႄႈ ယွၼ်ႉသင်လႄႈ ၸဝ်ႈပူႇယႃႇသေႇလႆႈႁၢမ်ႈဝႆႉၸိူင်ႉၼင်ႇၼႆၼႆယူႇ။ ယွၼ်ႉပိူဝ်ႈဝႃႈ မၼ်းၸၢႆးၵေႃႈ ပႆတၢင်းမႃး ဢမ်ႇပႆႇႁၼ်လွင်ႈလၢၵ်ႇလၢႆးသင် ဢၼ်တေပေႃႇပဵၼ်မႃးလႄႈ မၼ်းၸၢႆးၵေႃႈ ဝူၼ်ႉၵႂၢင်ယူႇၸိူင်ႉၼၼ်ယဝ်ႉ။ ယၢမ်းမိူဝ်ႈမၼ်းၸၢႆးတိုၵ်ႉဝူၼ်ႉၵႂၢင်ယူႇၼၼ်ႉ မီးၸူၼ်ၵေႃႉၼိုင်ႈ ယူႇၵႆၵႆသေ ပႂ်ႉတူၺ်းၶဝ်ယူႇၼႆၼၼ်ႉ မၼ်းၸၢႆးၵေႃႈ ယင်းပႆႇႁူႉတူဝ်။ ၸူၼ်ၼၼ်ႉၵေႃႈ ယူႇႁၢင်ႇႁၢင်ႇ ယူႇၵႆၵႆသေ လွမ်တူၺ်းလွင်ႈတူင်ႉၼိုင် မၼ်းၸၢႆးယူႇၼႂ်းၼၼ်ႉ မၼ်းၸၢႆးယင်းပႆႇႁူႉတူဝ်။ ၸူၼ်ၼၼ်ႉၵေႃႈ မိူဝ်ႈလႆႈႁၼ် ၼၢင်းမေႃသႅင် ၼႃႈတႃႁၢင်ႈလီႁၢင်ႈလဝ်းၼႃႇလႄႈ ၸူၼ်ၼၼ်ႉၵေႃႈ မီးၸႂ်ႁၵ်ႉမႅၼ်ႈၵမ်းလဵဝ်လႄႈ ၶႂ်ႈလႆႈဢဝ်မႃးပဵၼ်မေးၼႆယူႇ။ လႄႈ ၵမ်းၼၼ်ႉ ၸူၼ်ၼၼ်ႉၵေႃႈ ၸင်ႇယူႇၼႂ်းထိူၼ်ႇၼၼ်ႉသေ ၵျွၵ်ႉဢွၵ်ႇမႃးယဝ်ႉ မႃးလၢတ်ႈတေႃႇၶဝ်ဝႃႈ ၶဝ်ၶဝ်ႈမႃးၼႂ်းပိုၼ်ႉတီႈ ၼႂ်းၼႃႈတီႈလိၼ်ၶွင်မၼ်းၼႆယူႇ။ ၸၢႆးဢွၼ်ႇၼၼ်ႉၵေႃႈ ၸင်ႇၶိုၼ်းလၢတ်ႈဝႃႈ ၼႂ်းပႃႇၼႂ်းထိူၼ်ႇၼႆႉ ဢမ်ႇၸႂ်ႈပိုၼ်ႉတီႈၶွင်ၽႂ် ပဵၼ်ပိုၼ်ႉတီႈၶွင်ၵူၼ်းဝၢၼ်ႈၵူၼ်းမိူင်းၼႆယူႇ။ ၸၢႆးၼုမ်ႇၼၼ်ႉ ၸင်ႇလၢတ်ႈထႅင်ႈဝႃႈ ၼႂ်းပႃႇၼႂ်းထိူၼ်ႇၼႆႉ ၽႂ်ဢမ်ႇလႆႈပဵၼ်ၸဝ်ႈ ၽႂ်ဢမ်ႇလႆႈပဵၼ်ၸဝ်ႈၶွင် ဢမ်ႇမီးၽႂ်ပဵၼ်ၸဝ်ႈၶွင်ၼႆယဝ်ႉ။ ဢၼ်ပဵၼ်ၼၢင်းမေႃသႅင်ၼၼ်ႉတႄႉ ဢမ်ႇတၵ်ႉသဵင်သင်သေ ယၵ်ႉတူၺ်းၼႃႈၸူၼ်ၼၼ်ႉယူႇ ႁဵတ်းၼၼ်သေ ၼၼ်ႉၵေႃႈပဵၼ်ၵႂႃႇဝႃႈ ယိင်းသၢဝ်မေႃသႅင်ၼၼ်ႉ လႆႈၸႂ်ႁၵ်ႉမႅၼ်ႈၸူၼ်လူင်ၼၼ်ႉၼႆယူႇယဝ်ႉ။ ယွၼ်ႉပိူဝ်ႈဝႃႈ ၸၢႆးၼုမ်ႇလႄႈၸူၼ်ၼၼ်ႉၵေႃႈ ဢမ်ႇမီးၽႂ်ယွမ်းၽႂ် ထဵင်ၵၼ်ၵႂႃႇထဵင်ၵၼ်မႃးယူႇႁဵတ်းၼၼ် ယွၼ်ႉပိူဝ်ႈၽႂ်ၵေႃႈဢမ်ႇယွမ်းၽႂ်လႄႈ ၵမ်းၼၼ်ႉ လွင်ႈတေႃႇသူႈၵၼ်ၵေႃႈ ၵိူတ်ႇၶိုၼ်ႈမႃးၼႆယူႇ။ ယၢမ်းၼင်ႇၼၼ် ၸၢႆးၼုမ်ႇလႄႈၸူၼ်ၼၼ်ႉၵေႃႈ လႆႈတေႃႇသူႈၵၼ် လွင်ႈၼမ်ႉၵတ်ႉတၢင်းၶႅၼ်ႇ ၽႂ်ၵေႃႈဢမ်ႇယွမ်းၽႂ်လႄႈ လႆႈတေႃႇသူႈၵၼ်ယူႇတင်းႁိုင်ၼႆယူႇ။ ယၢမ်းမိူဝ်ႈလႅဝ်းၶဝ် ႁူင်ၵႂႃႇၵေႃႉႁူးၵေႃႉတၢင်းယဝ်ႉလႄႈ ၵမ်းၼၼ်ႉ ဢၼ်ပဵၼ်ၸၢႆးၼုမ်ႇၼၼ်ႉ ၸင်ႇၸႂ်ႉမေးၼၢင်းမၼ်း ယိပ်းမႃးပၼ်လႅဝ်းၼႆလႄႈ မေးၼၢင်းမၼ်းၵေႃႈ ယိပ်းဢဝ်လႅဝ်းၼၼ်ႉ ဝူၼ်ႉၶႂၢင်ယူႇဝႃႈ တေပၼ်ၵေႃႉလႂ် တေပၼ်ၽႂ်ၼႆယူႇ။ ယိင်းသၢဝ်မေႃသႅင်ၼၼ်ႉၵေႃႈ ယွၼ်ႉပိူဝ်ႈဝႃႈ ဢမ်ႇၶႂ်ႈၸၢႆးၼုမ်ႇၼၼ်ႉ ႁႅမ်တၢႆၸူၼ်ၼၼ်ႉလႄႈ ယွၼ်ႉပိူဝ်ႈဝႃႈ ယိင်းသၢဝ်ၼၼ်ႉ မီးၸႂ်ႁၵ်ႉမႅၼ်ႈၼိူဝ်ၸူၼ်ၼၼ်ႉယဝ်ႉၼႆယူႇ။ ယိင်းသၢဝ်ၵေႃႈ ဝူၼ်ႉယူႇတင်းႁိုင်သေ ၸင်ႇဝၢင်းလႅဝ်းလူင်းတီႈလိၼ်သေ ဢဝ်ၵၢၼ်းမၼ်းဝႆႈၵႂႃႇၸူးၸူၼ် ဢဝ်ပၢႆလႅဝ်းၼၼ်ႉ ဝဵၼ်ႈမႃးၸူးၸၢႆးၼုမ်ႇၼၼ်ႉလႄႈ ၸၢႆးၼုမ်ႇၼၼ်ႉ ၸင်ႇလၢတ်ႈဝႃႈ သူႁဵတ်းသင်လႃႇၼႆႉ ၼႆယူႇ။ ၸၢႆးၼုမ်ႇၼၼ်ႉၵေႃႈ ဢမ်ႇပွင်ႇၸႂ်ၼိူဝ်လွင်ႈႁဵတ်းသင်ယိင်းမေႃသႅင်ၼၼ်ႉသေ ထိုင်ၵမ်းၼႆႉမႃး ၸၢႆးၼုမ်ႇလႄႈၸူၼ်ၼၼ်ႉၵေႃႈ တူၺ်းၼႃႈၵၼ်သေယဝ်ႉ တူၺ်းလူင်းၵႂႃႇလႅဝ်းၼၼ်ႉ ၶဵင်ႇဢဝ်ၵၼ်ယူႇ ၼႅတ်ႈဢဝ်ၵၼ် ႁင်းၽႂ်ႁင်းမၼ်းယူႇလႄႈ ဢၼ်ပဵၼ်ၸူၼ်ၼၼ်ႉၵေႃႈ မီးတိုဝ်ႉတၢင်းလီယဝ်ႉ။ ယွၼ်ႉပိူဝ်ႈဝႃႈ ၸူၼ်ၼၼ်ႉ လႆႈတင်းၵၢၼ်းမၼ်းလႄႈ ၸင်ႇလႆႈယိပ်းဢဝ်ငၢႆႈငၢႆႈလူမ်လူမ်သေ ၸင်ႇတႅင်းသႂ်ႇၸၢႆးၼုမ်ႇၼၼ်ႉသေ ၸၢႆးၼုမ်ႇၼၼ်ႉၵေႃႈ လႆႈတၢႆထင်တီႈၵႂႃႇတီႈၼၼ်ႈၵမ်းလဵဝ်ၼႆယူႇယဝ်ႉ။ မိူဝ်ႈၼၢင်းမေႃသႅင် လႆႈႁၼ်လွင်ႈပိူင်ပဵၼ်တင်းမူတ်းလႄႈ လႆႈႁၼ်ၽူဝ်မၼ်းၼၢင်းတၢႆဢိူၵ်ႇလိူတ်ႈယူႇၼၼ်ႉ မၼ်းၵေႃႈယိၼ်းၽိတ်းတႄႉတႄႉ တိူဝ်ႉၸႂ်တႄႉတႄႉ ၵူၺ်းၵႃႈ မၼ်းၼၢင်းၵေႃႈ ဢမ်ႇၸၢင်ႈၵႄႈၶႆသင်ၶိုၼ်းၼႆယဝ်ႉ။ မၼ်းၼၢင်းၵေႃႈ ၸင်ႇလႆႈတဵပ်းတတ်းသိၼ်ၸႂ် ပႆဢွၵ်ႇၵႂႃႇၸွမ်းၸူၼ်ၼၼ်ႉသေ ၸင်ႇလႆႈၸုင်ယိပ်းမိုဝ်းၵၼ် ဢွၵ်ႇၶၢဝ်းတၢင်းၵႂႃႇၼႆယူႇ။ ၶၢဝ်းယၢမ်းၵေႃႈ ပူၼ်ႉမႃးႁိုင်တၢၼ်ႇတၢၼ်ႇ မိူဝ်ႈၸူၼ်ၼၼ်ႉ လႆႈၼၢင်းမေႃသႅင်မႃးပဵၼ်မေးယဝ်ႉ မၼ်းၸၢႆးၵေႃႈ ဢွၵ်ႇၶၢဝ်းတၢင်းမႃးသေ ၸင်ႇဝူၼ်ႉလႆႈဝႃႈ ၼၢင်းမေႃသႅင်ၼႆႉ ပဵၼ်ၽူႈယိင်းဢၼ်ႁၢႆႉတႄႉတႄႉ တေႃႇၼင်ႇၽူဝ်မၼ်း မၼ်းယင်းႁၵ်ႉလင်လႆႈ။ ပေႃးဝၼ်းၼိုင်ႈမႃး မၼ်းၵေႃႈတေႁၵ်ႉလင်ၶဝ် မိူၼ်ၼင်ႇမၼ်းႁၵ်ႉလင်ၽူဝ်မၼ်းၼၼ်ႉၵူၺ်းၼႆယူႇ။ မိူဝ်ႈၸူၼ်ၼၼ်ႉဝူၼ်ႉလႆႈၼင်ႇၼၼ်ၵေႃႈ မၼ်းၽင်ႉတူဝ်ယူႇသေႇသေႇသေ ထိုင်ၼင်ႇဝၼ်းၼိုင်ႈ မိူဝ်ႈၶဝ်ၶႂႃၼွၼ်းလိုဝ်ႈတီႈၼိုင်ႈၼၼ်ႉ မိူဝ်ႈမေးမၼ်းၼွၼ်းလပ်းယူႇၼၼ်ႉ ဢၼ်ပဵၼ်ၸူၼ်ၼၼ်ႉၵေႃႈ လၵ်ႉပၢႆႈပႅတ်ႈမၼ်းၼၢင်းၵႂႃႇယူႇယဝ်ႉ။ ထိုင်ယၢမ်းၵၢင်ၼႂ်မႃး မိူဝ်ႈမၼ်းၼၢင်းတိုၼ်ႇၶိုၼ်ႈမႃး ဢမ်ႇႁၼ်ၽူဝ်မႂ်ႇမၼ်းယဝ်ႉလႄႈ မၼ်းၵေႃႈၵႂၢင်ၸႂ်တူၵ်းၸႂ်ယူႇသေ လွမ်ႁႃၸွမ်းႁႃၽူဝ်မႂ်ႇမၼ်းၵေႃႈ ဢမ်ႇႁၼ်ယဝ်ႉၼႆယူႇ။ မၼ်းၼၢင်းၵေႃႈ လႆႈၸွမ်းႁႃၽူဝ်မႂ်ႇမၼ်းယူႇတင်းႁိုင် ဢမ်ႇႁၼ်ယဝ်ႉလႄႈ မၼ်းၼၢင်းၵေႃႈ ၸွမ်းႁႃယူႇႁဵတ်းၼၼ်တိၵ်းတိၵ်း။ ထိုင်ဝႃႈမၼ်းႁူႉတူဝ်ဝႃႈ မၼ်းၵႂၢင်တၢင်းယဝ်ႉၼႆသေ မၼ်းၼၢင်းၵေႃႈ လႆႈႁွင်ႉႁႆႈယူႇတီႈၼႂ်းၵၢင်ပႃႇထိူၼ်ႇၼၼ်ႉယဝ်ႉၼႆယူႇ။ မၼ်းၼၢင်းၵေႃႈ ဢမ်ႇၸၢင်ႈႁဵတ်းႁိုဝ်လိူဝ်သေ ႁွင်ႉႁႆႈယူႇလႄႈ မၼ်းၼၢင်းတွင်ႉမႆႈၼႃႇၵေႃႈ ဢမ်ႇၸၢင်ႈၵႂႃႇႁႃၵိၼ်တီႈလႂ် တဵမ်မိူဝ်ႈၵၢင်ၼႂ်ၸဝ်ႉ မၼ်းၼၢင်းၵေႃႈ ဢမ်ႇလႆႈၵိၼ်သင်။ ၵမ်းၼၼ်ႉ သဵင်ႁွင်ႉႁႆႈမၼ်း ထိုင်မိူဝ်းႁွတ်ႈၶုၼ်ဢိၼ်းလႄႈ ၶုၼ်ဢိၼ်းၵေႃႈ ၸင်ႇလႆႈၽၢၼ်ႇႁဵတ်းပဵၼ်တူဝ်မၼ်း ၽၢၼ်ႇပဵၼ်ၼူၵ်ႉယၵ်ႉသေ ၸင်ႇလႆႈဝိၼ်လူင်းမႃးတီႈၼၢင်းမေႃသႅင်ၼၼ်ႉယဝ်ႉၼႆယူႇ။ မိူဝ်ႈၼၢင်းမေႃသႅင်လႆႈႁၼ်ၼူၵ်ႉယၵ်ႉ ၼူၵ်ႉႁုင်ႉၼၼ်ႉ ဢဝ်မႃးတင်းၼိူဝ်ႉသေလႄႈ မၼ်းၼၢင်းၵေႃႈ ၸင်ႇလႆႈယွၼ်းဢဝ်ၼိူဝ်ႉတီႈၼူၵ်ႉယၵ်ႉ ၼူၵ်ႉႁုင်ႉၼၼ်ႉ ႁႂ်ႈပၼ်မၼ်းဢိတ်းၼိုင်ႈၼႆယူႇ။ ၼူၵ်ႉယၵ်ႉၵေႃႈ ၸင်ႇၶိုၼ်းထၢမ်ဝႃႈ မႂ်းတေဢဝ်ဢီႈသင် လႅၵ်ႈဢဝ်ၼိူဝ်ႉၵဝ်ၼႆႉၼႆယူႇ။ မၼ်းၼၢင်းၸင်ႇၶိုၼ်းတွပ်ႇဝႃႈ ၶႃႈတေဢဝ်တူဝ်ၶႃႈၼၢင်းၼႆႉ လႅၵ်ႈဢဝ်ၼိူဝ်ႉဢေႃႈၼႆယဝ်ႉ။ မိူဝ်ႈၼူၵ်ႉယၵ်ႉလႆႈငိၼ်းၼင်ႇၼၼ်ၵေႃႈ ၸႂ်လမ်သေ ၸင်ႇၵိၼ်ႁႂ်ႈၼၢင်းမေႃသႅင်ၼၼ်ႉ ပဵၼ်လိင်းၵႂႃႇၵမ်းလဵဝ်ၼႆယူႇ။ မိူဝ်ႈမၼ်းၼၢင်းလႆႈပဵၼ်လိင်းၵႂႃႇယဝ်ႉ မၼ်းၵေႃႈႁွင်ႉႁွင်ႉႁႆႈႁႆႈသေ ႁွင်ႉႁႃၽူဝ်မၼ်းယူႇၸိူင်ႉၼၼ်လႄႈ မၼ်းၼၢင်းၵေႃႈဢမ်ႇၶၢမ်ႇလႆႈတၢင်းၸဵပ်းၸႅပ်ႇၸိူင်ႉၼၼ်သေ မၼ်းၼၢင်းၵေႃႈၸင်ႇလႆႈပႆၶဝ်ႈၵႂႃႇထႅင်ႈၼႂ်းတိူၼ်ႈလိုၵ်ႉပုၼ်ႉၼႆယူႇယဝ်ႉ။ ပုမ်ႇၵေႃႈလႆႈသုတ်းၵႂႃႇတီႈၼႆႈယဝ်ႉသေ ယဝ်ႉၵေႃႈယႃႇလိုမ်း လၢႆႉ လႄႈ သျႄး ယဝ်ႉၵေႃႈ သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။